မိူင်းၶႄႇလႄႈတင်း မိူင်းရတ်ႉသျႃး ႁူမ်ႈပွင်တင်း တပ်ႉသိုၵ်းမၢၼ်ႈယိုတ်းမိူင်းလႄႈ ႁူမ်ႈပွင်တင်း တပ်ႉသိုၵ်းဝႃႉ UWSA သေလႄႈၼႆႉ ႁိမ်ၵၼ်ၶုတ်းႁႄႈ ၼႂ်းၸႄႈဝဵင်းမိူင်းတူၼ် ၸိုင်ႈတႆးပွတ်းဢွၵ်ႇၶူင်းၼႆႉၶႃႈၼေႃႈ။ ႁႄႈၸိူဝ်းၼၼ်ႉသမ်ႉ လမ်ႇလွင်ႈၸိူင်ႉႁိုဝ်လၢႆလၢႆ ပေႃးယဝ်ႉသမ်ႉ တုမ်ႉတိူဝ်ႉၵူၼ်းမိူင်းႁဝ်းၶႃႈ ၸိူင်ႉႁိုဝ်လၢႆလၢႆ တီႈဢၼ်ၶဝ်မႃးၶုတ်းႁႄႈၼႆႉၼႆႉ ပဵၼ်ဢၼ်လီၶဝ်ႈၸႂ်လႄႈ ပဵၼ်ဢၼ်တုမ်ႉတိူဝ်ႉပုၼ်ႈတႃႇ ၵူၼ်းမိူင်းၼႂ်းၸိုင်ႈတႆးႁဝ်းၶႃႈ တႄႉတႄႉဝႃႈဝႃႈၶႃႈၼေႃႈ။ ယွၼ်ႉၼၼ် ၸင်ႇဢဝ်မႃးသိုပ်ႇပိုၼ်ၽႄႈပၼ် ပီႈၼွင်ႉတႆးၵေႃႉတႆးသဵဝ်ႈၶဝ် ႁဝ်းၶႃႈမႃးႁပ်ႉထွမ်ႇငိၼ်းၵႂႃႇၸွမ်းၵၼ်။ လႄႈ မိူဝ်ႈၼႆႉၵေႃႈ ထိုင်မႃးဝၼ်းထီႉ 5 6 လိူၼ် ပီ 2026 ၶႃႈၼေႃႈ။ မိူဝ်ႈဝႃးဝၼ်းထီႉ 4 6 လိူၼ် ပီ 2026 ၵေႃႈ လႆႈႁၼ်ၵဝ်ႉငဝ်ႈသုၼ်ႇလႆႈၼႂ်းၸိုင်ႈတႆးႁဝ်းၶႃႈၵေႃႈ ႁၼ်လူင်းဝႆႉ ၵဵဝ်ႇၵပ်းလွင်ႈၶၢဝ်ႇၼႆႉသေဢမ်ႇၵႃး ပေႃးယဝ်ႉ မိူဝ်ႈၼႆႉၵေႃႈ တႆးလွတ်ႈလႅဝ်းၶဝ်ၵေႃႈလူင်း ပေႃးယဝ်ႉ ၽူႈတွႆႇႁွၵ်ႈၶဝ်ၸိူဝ်းၼႆႉၵေႃႈလူင်းၶႃႈၼေႃႈ ၵဵဝ်ႇၵပ်းလွင်ႈၶၢဝ်ႇငၢဝ်းၼႆႉၶႃႈၼႃႇ။ ၸိူင်ႉႁိုဝ်ၶႃႈလႃႇ ဝၼ်းၼႆႉၸိုင်ၼႆႉ ႁႄႈဢၼ်ၼႆႉၶႃႈၼေႃႈ ႁႄႈဢၼ်ၶဝ်မႃးၶုတ်းတီႈၼႂ်းၸႄႈဝဵင်းမိူင်းတူၼ် တီႈလွႆၶီႈလဵၵ်း ဢၼ်ၼၼ်ႉၶႃႈၼႃႇ။ ၶဝ်ၽႅၼ်ၵၢၼ်တႃႇတေၶုတ်းႁႄႈဢၼ်ၼႆႉၼႆႉ ၶၢဝ်းတၢင်းမၼ်းၼႆႉ မီးလၢႆပီယဝ်ႉၶႃႈၼေႃႈ။ တင်ႈတႄႇၼႂ်းပီ 2022 2023 2024 မႃး လႄႈ ၶတ်းၸႂ်ႁဵတ်းၽၢႆဢၼ်ၼိုင်ႈ တီႈၼႂ်းၼမ်ႉၵုတ်ႇ ဢၼ်ၼၼ်ႉၵေႃႈ ၼမ်ႉၽၵ်းၵုတ်ႇၼႆႉၶႃႈၼႃႇ။ ၶဝ်ႁဵတ်းၽၢႆသေလႄႈၼႆႉ ႁဵတ်းဢၢင်ႇၵဵပ်းၼမ်ႉ ပုၼ်ႈတႃႇတေၶုတ်းႁႄႈၶႃႈၼႃႇ။ ႁႄႈဢၼ်ၼၼ်ႉတႄႉ တေမီးၸိုဝ်ႈဝႃႈ ထၢင်ႇသတႅမ်ႇ ဝူႇၽႅမ်ႇ ၼႆၶႃႈၼေႃႈ။ ပေႃးၶႃႈဢမ်ႇလၢတ်ႈၸိုဝ်ႈမၼ်းပီႈၼႆၵေႃႈ ၶႂၢင်ႉပၼ်ဢိတ်းၼိုင်ႈၶႃႈၼႃႇ။ ထၢတ်ႈဢၼ်ၼႆႉၼႆႉ ပေႃးယဝ်ႉႁႄႈဢၼ်ၼႆႉၶႃႈၼေႃႈ ၶဝ်တေၵႂႃႇၸႂ်ႉတိုဝ်းၼႂ်းၵၢၼ်ႁဵတ်းလွတ်ႇၾႆးလႄႈသင် တႃႇတေႁဵတ်း ႁူဝ်သဝၢၼ်ႇဢၼ်ၸေႃႇၸိူဝ်းၼႆႉလႄႈသင် ပေႃးယဝ်ႉတႃႇတေၸႂ်ႉတိုဝ်းၼႂ်းၵၢၼ်ၶိူင်ႈၵွင်ႈၵၢင်ႇမၢၵ်ႇမိုဝ်းၸိုၼ်းယၢမ်းၸိူဝ်းၼႆႉလႄႈသင်ၼႆႉ ႁႄႈဢၼ်ၼႆႉ မၼ်းမီးၼမ်ႉၵတ်ႉၼမ်ႉတွၼ်း လႄႈ မၼ်းလမ်ႇလွင်ႈတႄႉတႄႉဝႃႈဝႃႈ လႄႈ ၵႃႈၶၼ်မၼ်းၵေႃႈသုင်တႄႉတႄႉဝႃႈဝႃႈၶႃႈၼေႃႈ။ ၸိူင်ႉၶႃႈၼႆႉ ပေႃးဝႃႈၶဝ်မႃးၶုတ်းၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ ၼႂ်းမိူင်းတူၼ်ယဝ်ႉၼႆႉ ၶီႈၼမ်ႉၶီႈလိၼ် ဢၼ်ၼမ်ႉၵူၼ်ႈ ဢၼ်ၼမ်ႉၵွင်ႉၼမ်ႉငႂ်ႈၸိူဝ်းၼၼ်ႉၶႃႈၼေႃႈ မၼ်းၵေႃႈတိတ်းလူင်းၵႂႃႇၼႂ်းၼမ်ႉ ၼႂ်းမႄႈၼမ်ႉၽၵ်းၵုတ်ႇလႄႈသင်ၼႆႉ ၸိူဝ်းၼႆႉၶႃႈၼေႃႈ ႁဵတ်းႁႂ်ႈမီးလွင်ႈတုမ်ႉတိူဝ်ႉၵူၼ်းဝၢၼ်ႈၵူၼ်းမိူင်းတႄႉတႄႉဝႃႈဝႃႈ ပေႃးဝႃႈၼမ်ႉဢၼ်ၼႆႉၼႆႉ မၼ်း ဢဝ်ၵိၼ်ဢဝ်ၸႂ်ႉၵေႃႈဢမ်ႇလႆႈ ပေႃးယဝ်ႉ တႃႇတေသႂ်ႇသၢင်ႈၶဝ်ႈၼႂ်းႁႆႈၼႂ်းသူၼ်ၼႂ်းၼႃး ၽုၵ်ႇၽၵ်းၽုၵ်ႇယိူဝ်ႈ ၽုၵ်ႇမၢၵ်ႇၶဝ်ႈတဝ်ႈၼမ်ႉၵေႃႈဢမ်ႇလႆႈၼႆႉ ဢၼ်ၼႆႉတႄႉၵေႃႈ ပဵၼ်လွင်ႈယၢပ်ႇၽိုတ်ႇၵိၼ်းၸႂ် ပုၼ်ႈတႃႇၵူၼ်းၼႂ်းမိူင်းၸိုင်ႈတႆးႁဝ်းၶႃႈ တႄႉတႄႉဝႃႈဝႃႈၶႃႈၼေႃႈ။ တႄႉဝႃႈတႄႉ ငိၼ်းၶၢဝ်ႇမၼ်းဝႃႈတႄႉၵေႃႈ ၶဝ်ႁူမ်ႈၵၼ်ၶုတ်းၼႆႉၼႆႉ လႆႈဝႃႈ ၶုတ်းဢၼ်ယႂ်ႇဢၼ်လူင်တႄႉတႄႉဝႃႈဝႃႈၶႃႈၼေႃႈ။ တင်ႈၶူင်းၵၢၼ်ၶွမ်ႇပၼီႇဢၼ်ယႂ်ႇဢၼ်လူင်သေလႄႈၼႆႉ လူင်းမိုဝ်းႁဵတ်းသၢင်ႈ တင်းၼမ်တင်းလၢႆၼႆႉ ပေႃးဝႃႈၶဝ်တၢင်ႇလူင်းမႃးတၢင်းတႃႈၶီႈလဵၵ်း ၵႂႃႇတၢင်းမိူင်းပွၵ်ႉပၢင်သၢင်း ၵႂႃႇတၢင်းမိူင်းၶႄႇၸိူဝ်းပုၼ်ႉယဝ်ႉၼႆၸိုင်ၼႆႉ ၼိုင်ႈပွၵ်ႈၼိုင်ႈပွၵ်ႈၼႆႉၵေႃႈ ၵႃး 12 မၢၵ်ႇ 12 လမ်းၼႆႉၶႃႈၼႃႇ။ ၵႃး 12 မၢၵ်ႇၼႆႉၶႃႈၼေႃႈ လမ်းပွင်မၼ်း ႁႃႈႁူၵ်းလမ်းၼႆႉၶႃႈၼေႃႈ တီႈဢေႇသုတ်းမၼ်းၶႃႈၼေႃႈ။ ဢၼ်ၼႆႉၵေႃႈပဵၼ်လွင်ႈတုမ်ႉတိူဝ်ႉလူင် ပုၼ်ႈတႃႇၵူၼ်းၼႂ်းမိူင်းၸိုင်ႈတႆးႁဝ်းၶႃႈ တႄႉတႄႉဝႃႈဝႃႈၼၼ်ႉၶႃႈၼေႃႈ။ ပိူၼ်ႈၼႆႉၵေႃႈ ပိူၼ်ႈမႃးဢဝ်ၵႂႃႇလႆႈယဝ်ႉၶႃႈၼေႃႈ။ ၶူဝ်းၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈၼႆႉ ဢမ်ႇဝႃႈၶူဝ်းၼွၵ်ႈလိၼ် ဢမ်ႇၼၼ်ၵေႃႈၶူဝ်းၼိူဝ်လိၼ် ဢမ်ႇၼၼ်ၵေႃႈၶူဝ်းၼႂ်းလိၼ်တႄႉၵေႃႈ ပိူၼ်ႈမႃးၸူင် ပိူၼ်ႈမႃးယႃႉ ပိူၼ်ႈမႃးၵဝ်း ပိူၼ်ႈမႃးၶုတ်းၵႂႃႇတႄႉတႄႉၶႃႈၼေႃႈ။ ႁဝ်းၶႃႈတႄႉၵေႃႈ ဝၢႆးလိုၼ်းမႃးတႄႉၵေႃႈ တေလႆႈႁၼ်ယူႇၼၼ်ႉၶႃႈၼေႃႈ။ တေၺႃးသင်ၼႆ တေလႆႈၺႃးၶူၺ်ၶီႈလိၼ်မၼ်းၼၼ်ႉၶႃႈၼေႃႈ။ ပေႃးဝၼ်းၼိုင်ႈၸဝ်ႉၸဝ်ႉတႄႉၵေႃႈ မိူင်းႁဝ်းၶႃႈ ပဝ်ႇပဝ်ႇႁႃးႁူင်ႁၢင်ႈႁၢင်ႈ ႁႂ်ႈမီးသင်ဢေႃႈၶႃႈၼေႃႈ။ မိူင်းၼိုင်ႈလုၵ်ႈၼိုင်ႈလုၵ်ႈၼႆႉ ပိူၼ်ႈၶႂ်ႈလႆႈၵူၼ်းမၼ်းၶႃႈၼေႃႈ။ ပိူၼ်ႈၶႂ်ႈလႆႈၼင်လိၼ်မၼ်းၵူၺ်းၼႆ။ မိူၼ်ၸိူင်ႉၼင်ႇ ထုင်းၵႂၢမ်း ၽူႈမီးပိၺ်ႇၺႃႇတႆးႁဝ်းၶႃႈ လၢႆလၢႆၵေႃႉ ယၢမ်ႈသင်ႇသွၼ်မႃးယူႇၼၼ်ႉၶႃႈၼေႃႈ။ မိူၼ်ၼင်ႇႁၼ်ယူႇယၢမ်းၽွင်းမိူဝ်ႈလဵဝ်ၼႆႉၶႃႈၼႃႇ။ လၢတ်ႈၼမ်ၵေႃႈၶမ်ၸႂ်ၶႃႈၼေႃႈ။ ပီႈၼွင်ႉတႆးၵေႃႉတႆးသဵဝ်ႈၶဝ်ဝႃႈ မီးတၢင်းႁၼ်ထိုင်ၸိူင်ႉၼႆၵေႃႈ ပၼ်ဝႆႉတၢင်းႁၼ်ထိုင်ဝႆႉ တၢင်းတႂ်ႈဝီႇတီႇဢူဝ်ႇၼႆႉလႆႈၶႃႈၼေႃႈ။ မႂ်ႇသုင်တင်းမူတ်းတင်းသဵင်ႈၶႃႈ။